ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 7 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႇရယူႇ 10 ၶမ်ႈ ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင် ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႂ်းၶၢဝ်းယၢမ်း 6 မူင်း တေႃႇထိုင် 8 မူင်းၶမ်ႈ။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းလီလူင်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇပႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ပေႃးၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇ ၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ မၼ်းပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆ တုၵ်ႉၶၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ႁႂ်ႈၵူဝ်သုၶၼႆႉ ႁႂ်ႈၸူမ်း ပေႇၶႃႇၼႆႉ ႁႂ်ႈၶၢၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ သၽႃႇဝရုပ်ႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလု၊ သၽႃႇဝဝိၺ်ႇၺၢၼ်ႇ ႁူႉႁၼ်လွင်ႈတၢင်းသိုပ်ႇပဵၼ်သိုပ်ႇလု၊ သၽႃႇဝၶွင်ဝေႇတၼႃႇ ႁပ်ႉဢဝ်လွင်ႈတၢင်းသိုပ်ႇပဵၼ်သိုပ်ႇလု။ ယဝ်ႉၵေႃႈ မေႃၸုၼ်ႉၽႃႈဝၢင်း၊ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ၼႆႉပဵၼ်ထမ်း ပဵၼ်ထမ်းၼႃႇ ပဵၼ်ထမ်ႇမထၢတ်ႈ။ ၵွပ်ႈပိူဝ်ႈၼၼ်ၼႆ ပိူင်လူင်မၼ်းၼႆႉၼႆၵေႃႈ ႁဝ်းၵေႃႈတေလႆႈဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈ တီႈဢၼ်ႁဝ်းတေဢုပ်ႉပိူင်ႇမၼ်းလႆႈၼၼ်ႉ၊ မီးဢၼ်လႂ်ၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇမၼ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင်ႇ ၸႂ်လႄႈတူဝ် တူဝ်လႄႈၸႂ်ၼၼ်ႉၼႆႉ ဢၼိၸ်ႉၸင်ႇ မၼ်းဢမ်ႇမၼ်ႈၵိုမ်းၼႃႇ၊ ၶယထေႇၼ ၼၼ်ႉၵေႃႈ ၶယထေႇၼၼႆႉ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းမီးၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းဢမ်ႇမီးဢၼ်လႂ်တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မၼ်ႈၵိုမ်းၼႆႉမီးဢေႃႈ၊ ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ၊ မၼ်းမီးတုၵ်ႉၶတီႈလႂ် ဢၼ်တေမႃးတႅၵ်ႈလိူဝ်သေႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉ၊ တုၵ်ႉၶလိူဝ်ပိူၼ်ႈတီႈသုတ်းဢႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆ ပေႃးမီးတုၵ်ႉၶၼႆၵေႃႈ သုၶၼႆႉမီးဢေႃႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ၼႆ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆလႄႈ ၸင်ႇပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉဝႃႈမၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ ၼႆ ဢမ်ႇမီးလွၼ်ႉမီးၵႅၼ်ႇၼႃႇ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃၼႃႇ၊ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉၼႃႇ၊ ပေႃးဢဝ်ဢွၵ်ႇၵေႃႈ ဢမ်ႇမီးသင် ဢမ်ႇၸၢင်ႈယုပ်ႈၸၢင်ႈၵမ်သင်လႆႈ။ ဢသႃႇဝႃႈၼၼ်။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆႉမီးဢေႃႈ ၼႆ ပဵၼ်တီႈလႂ်ၼႆ ပဵၼ်ၼိပ်ႉပၢၼ်ႇ။ သမ်ႉတေလႆႈႁဵတ်းၸိူင်ႉႁိုဝ်လႄႈ လႆႈမၼ်းမႃးလႃႇၼႆၸိုင် ၸွင်ႇဝႃႈပေႃးႁဝ်းႁူႉႁၼ်သၽေႃး ဢၼတ်ႉတၼႆၵေႃႈ မၼ်းတေလႆႈဢမတ။ ပေႃးႁူႉႁၼ်သၽေႃး တုၵ်ႉၶၼႆၵေႃႈ မၼ်းတေလႆႈသုၶ။ ပေႃးႁူႉႁၼ်သၽေႃး ဢၼိၸ်ႉၸၼႆၵေႃႈ မၼ်းတေလႆႈၼိၸ်ႉၸ။ တူၺ်းၵႂႃႇ မၼ်းပဵၼ်ဢၼတ်ႉတဢွၼ်ႁူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ရုပ်ႈၼၢမ်ႇၶၼ်ႇထႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မီးဢၼ်လႂ်ၼႆ တီႈဝႃႈ ထႃႇဝရဝႃႈ မၼ်ႈၵိုမ်းဝႃႈ ဢၼ်ဝႃႈၼႆႉ မၼ်းဢမ်ႇမီး။ မၼ်းတိုၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းဢႃႈ။ ဢႃႇယုႁဝ်းယူႇဢမ်ႇထိုင်ပၢၵ်ႇဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢၢၼ်ႇႁူဝ်မိုၼ်ႇႁူဝ်ႁဵင် ႁူဝ်ႁဵင်ပီ ႁူဝ်မိုၼ်ႇပီ ႁူဝ်သႅၼ်ပီမၼ်းၼႃႇ ႁူဝ်လၢၼ်ႉလၢၼ်ႉပီမၼ်းၼႃႇ။ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဢသၢၵ်ႈၵူၼ်းဢၼ်ဝႃႈၼႆႉ မၼ်းပွတ်းလူင်းတိၵ်းတိၵ်းၼႃႇ၊ 100 ပီယွမ်း 1 ပီ၊ 100 ပီယွမ်း 1 ပီၼႃႇ။ မၼ်းတေယွမ်းလူင်းတိၵ်းတိၵ်းဢႃႈ၊ ဢသၢၵ်ႈၼႆႉ မၼ်းတေၼမ်ၶိုၼ်ႈဢမ်ႇမီးဝႃႈ၊ မၼ်းပဵၼ်ၵႃႈပၢၼ်ၽွင်းယၢမ်း ဢသၢၵ်ႈႁဝ်းပွတ်းလူင်း ပွတ်းလူင်းဝႃႈ။ ၵွပ်ႈပိူဝ်ႈသင်လႄႈပွတ်းလူင်းၼႆ ၵွပ်ႈပိူဝ်ႈ ၵူၼ်းၽိတ်းသိၼ်ၽိတ်းထမ်းၼႆႉ မၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃး 100 ပီၵေႃႈ ယွမ်းလူင်း 1 ပီ၊ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 10 ပီ၊ ပေႃး 10 ပီၵေႃႈတၢႆဢႃႈ။ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆ ၵူၼ်းၼႂ်းၶၢဝ်းတၢင်း 7 ဝၼ်းၼႆႉ ၵူၼ်းၼႆႉ ၶႂ်ႈႁႅမ်ၵၼ် ႁႅမ်ၶႂ်ႈၶႃႈၵၼ်ၶႃႈ၊ ဢမ်ႇႁူႉပေႃႈႁူႉမႄႈ ဢမ်ႇႁူႉပီႈႁူႉၼွင်ႉ ဢဝ်ၵၼ်တၢႆဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ဝၢႆးသေၼၼ်ႉမႃးၼႆ ၵူၼ်းဢၼ်တၼ်းပၢႆႈၵေႃႈပၢႆႈ၊ ၵူၼ်းဢၼ်တၼ်းပူၼ်ႉၵေႃႈပူၼ်ႉၵႂႃႇၼႆလႄႈ ၵူၼ်းၼႆႉ ပေႃးတၢႆဝၢၵ်ႇဝၢၵ်ႇဝိူဝ်ႈဝိူဝ်ႈဝႃႈ။ ပေႃးပဵၼ်ၼၼ် ၶဝ်ၸင်ႇလႆႈဢွၼ်ၵၼ်မႃးႁဵတ်းတၢင်းလီၶိုၼ်းဝႃႈ။ ပိူင်လူင်မၼ်းတႄႉၵေႃႈ ၶဝ်တေဢမ်ႇၶႃႈတူဝ်ၸႂ်ပိူၼ်ႈတၢႆၼၼ်ႉၼႃႇ။ ဢမ်ႇလၵ်ႉဢဝ်ၶူဝ်းၶွင်ၵၼ်ၼႃႇ၊ ပိုၼ်ႉထၢၼ်ၶွင်သိၼ်သီႇလ ၵူၺ်းၵႃႈ ဢမ်ႇပႆႇႁူႉဝႃႈမၼ်းပဵၼ်သိၼ်ၼႃႇ။ ပေႃးၵႃႈပၢၼ်ၽွင်းယၢမ်းၼၼ်ႉ တႃႇၼပဵၼ်ႁိုဝ် သီႇလပဵၼ်ႁိုဝ် သမထ ဝိပသ်သၼႃႇ ႁႅင်းၵႆ ဢမ်ႇႁူႉဢႃႈ။ ပေႃးပဵၼ်ၼၼ်မႃးၼႆ ဢသၢၵ်ႈၵူၼ်းၼႆႉ မၼ်းတေယွမ်းလူင်း ယွမ်းလူင်းတိၵ်းတိၵ်း။ ၵမ်းၼႆႉ ပေႃးၶဝ်ႁဵတ်းလွင်ႈတၢင်းလီၶိုၼ်းယဝ်ႉၼႆ 100 ပီ ႁႂ်ႈမၼ်းတူဝ်းတွၼ်းၶိုၼ်ႈ 1 ပီဝႃႈ။ တေႃႇထိုင်ဢသၢၵ်ႈၵူၼ်းၼၼ်ႉ မီးယူႇႁဵင်ပီ မိုၼ်ႇပီ သႅၼ်ပီ လၢၼ်ႉပီ ဢၢၼ်ႇႁူဝ်ၵူၵ်ႉတေႇမၼ်း ဢၢၼ်ႇႁူဝ်ဢသင်ႇၶေႇမၼ်းၼၼ်ႉ ၶိုၼ်ႈတိၵ်းတိၵ်းဝႃႈ ၼမ်လိူဝ်သေ ဢမ်ႇမီးမၵ်းၶၢၼ်းလႆႈဝႃႈ ဢသၢၵ်ႈၵူၼ်းၼႆႉ။ ပေႃးပဵၼ်ၼၼ်မႃးၼႆ သမ်ႉပဵၼ်ၵႃႈပၢၼ်ဢသၢၵ်ႈလူင်းထႅင်ႈဝႃႈ 100 ပီယွမ်း 1 ပီ၊ 100 ပီယွမ်း 1 ပီ။ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 80,000၊ ပေႃးမီး 80,000 ပီယဝ်ႉၼႆ ၸဝ်ႈဢရိယမဵတ်ႉတႆႇ ဢၼ်ယူႇၼႂ်းမိူင်းတုသိတႃႇၼၼ်ႉ ၸင်ႇတေလူင်းမႃး တေပတိသၼ်ႇထိ မႃးႁဵတ်းၵျၢင်ႉတိုဝ်းၵမ်တြႃး ၵေႃႈလႆႈတြႃး။ ဝၢႆးသေၸဝ်ႈဢရိယမဵတ်ႉတႆႇ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ၵိုတ်းသႃႇသၼႃႇမၼ်းၸဝ်ႈ။ ဝၢႆးသေသုတ်းသဵင်ႈသႃႇသၼႃႇမၼ်းၸဝ်ႈယဝ်ႉၼႆ ဢၼ်ၸႃႉပဵၼ်ပၸ်ႉၸေႇၵပုတ်ႉထၶဝ် ဢၼ်လႆႈသူးတွင်း သၢင်ႈပႃႇရမီႇဝႆႉ မိူၼ်ၼင်ႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇၼၼ်ႉ မိူၼ်ၼင်ႇ တေႇဝတၢတ်ႈၶဝ်လႄႈသင် ဢၸႃႇတသၢတ်ႈၶဝ်ၸိူဝ်းၼၼ်ႉ ၶဝ်တေလႆႈၶိုၼ်ႈမႃးယဝ်ႉၼႆၵေႃႈ လႆႈမႃးၵျၢင်ႉတိုဝ်းၵမ်တြႃးၵေႃႈ လႆႈပဵၼ်ပၸ်ႉၸေႇၵပုတ်ႉထၵႂႃႇ။ ဝၢႆးသေၼၼ်ႉမႃးၼႆ ၵမ်ႇၽႃႇႁဝ်းမၼ်းတေတႅၵ်ႇ။ ပေႃးၵမ်ႇၽႃႇတေတႅၵ်ႇၼႆ ၶၢဝ်းတၢင်း ထၢင်ႇႁူဝ်သႅၼ်ပီဝႃႈ ၵမ်ႇၽႃႇတေတႅၵ်ႇ။ ပေႃးဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ တွင်ႈမီးၶုၼ်သၢင် မႁႃႇပြမ်ႇမႃႇ လုၵ်ႉတီႈမႁႃႇပြမ်ႇမႃႇမႃးလႄႈ ပၵ်းမွၵ်ႇသီလႅင် ၼုင်ႈၶူဝ်းလႅင်လႄႈ ဝိၼ်မႃးၵၢင်ႁၢဝ် မႃးပွင်ႇၶၢဝ်ႇထိုင်ၽီၶဝ် ပွင်ႇၶၢဝ်ႇထိုင်ၵူၼ်းၶဝ် ပွင်ႇၶၢဝ်ႇထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ။ ၼႂ်းၶၢဝ်းတၢင်း 100,000 ပီၼႆႉ လူၵ်ႈ တေလၢင်ႉၵမ်ႇၽႃႇယဝ်ႉၼႆ ဢွၼ်ၵၼ်ႁဵတ်းတၢင်းလီတၢင်းမျၢတ်ႈဝႃႈ ဢွၼ်ၵၼ်ႁဵတ်းသမထ လႄႈ ပေႃးတေပူၼ်ႉ။ ပေႃးပဵၼ်ၼၼ်မႃး ၵေႃႉလႂ်ၵေႃႈၵူဝ်တၢႆ ၵေႃႉလႂ်ၵေႃႈဢွၼ်ၵၼ်ႁဵတ်းသမထ။ ဢမ်ႇယၢမ်ႈႁဵတ်းတႃႇၼၵေႃႈႁဵတ်းတႃႇၼ၊ ဢမ်ႇယၢမ်ႈႁဵတ်းတႃႇၼၵေႃႈႁဵတ်းသိၼ်သီႇလ၊ ဢမ်ႇယၢမ်ႈမီးသိၼ်သီႇလယဝ်ႉၼႆၵေႃႈ ၵျၢင်ႉတိုဝ်းၵမ်သမထ ႁဵတ်းၸိူင်ႉၼႆလႄႈ ပူၼ်ႉၵႂႃႇႁွတ်ႈၵႂႃႇ ၵေႃႉလႂ်ၵေႃႉၼၼ်ႉၵေႃႈ ႁွတ်ႈၵႂႃႇထိုင်မိူင်းသၢင်ၵၼ်မူတ်းမူတ်းဝႃႈ။ ၵွပ်ႈပိူဝ်ႈၽႆးလၢင်ႉလူၵ်ႈၵမ်ႇၽႃႇဝႃႈၼၼ်ႉ မၼ်းဢမ်ႇၸႂ်ႈလၢင်ႉလူၵ်ႈႁဝ်းႁူၺ်ႇလဵဝ်ၼႆၵူၺ်း၊ တေႃႇထိုင်မိူင်းၽီၵေႃႈ လၢင်ႉပႅတ်ႈသဵင်ႈသဵင်ႈဝႃႈ။ မိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၼႆႉ တေႃႇထိုင်မိူင်းသၢင် ပထမၸၢၼ်ႇ တုတိယၸၢၼ်ႇၼၼ်ႉၵေႃႈ လၢင်ႉပႅတ်ႈသဵင်ႈသဵင်ႈဝႃႈ။ ဢမ်ႇၵိုတ်းဝႃႈ တႃႇၽႆးတေလၢင်ႉၵမ်ႇၽႃႇၼၼ်ႉ။ ပေႃးပဵၼ်ၼၼ်မႃးၼႆၸိုင် ၵေႃႉလႂ်လႄႈ ဢမ်ႇၵူဝ်တၢႆၼႆႉ ဢမ်ႇမီးၵေႃႉဝႃႈ။ ၵေႃႉလႂ်ၵေႃႈ ဢမ်ႇႁဵတ်းဢမ်ႇၶႃႈဢမ်ႇႁႅမ်ၵၼ်ဝႃႈ။ ၵုမ်ႇၵႃႈႁိုဝ် မီးသိၼ်မီးထမ်း ၵုမ်ႇၵႃႈၵျၢင်ႉတိုဝ်းၵမ်တြႃးၵၼ် တြႃး သမထၼၼ်ႉၼႃႇ ဝိပသ်သၼႃႇၼႆႉ ဢမ်ႇမီးၽႂ်ႁူႉၸၵ်းဢႃႈ။ ၵွပ်ႈပိူဝ်ႈမၼ်းသုတ်းသဵင်ႈ ၸူဝ်ႈဢၼ်ၽြႃးပဵၼ်ၸဝ်ႈႁဝ်းယဝ်ႉလႄႈ ၵွပ်ႈပိူဝ်ႈၼၼ် ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉၼႆႉ ၽြႃးပဵၼ်ၸဝ်ႈပွင်ႉမႃးယူႇသီႇသူႇ ၵိုတ်းထႅင်ႈသူႇလဵဝ်ၵူၺ်း။ ၽြႃးပဵၼ်ၸဝ်ႈပွင်ႉမႃးသူႇလႂ်သေၵေႃႈ လိူဝ်သေမႃးႁေႃးဢၼတ်ႉတၼႆႉ ဢမ်ႇမီးဢၼ်လႂ်ဝႃႈ။ ၵွပ်ႈပိူဝ်ႈဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတ၊ ၶေႃႈထမ်းၵႂၢမ်းသွၼ်မၼ်းၸဝ်ႈၵေႃႈ ပဵၼ်ဢၼတ်ႉတ။ ဢၼ်လႆႈထူပ်းၺႃးတြႃးထူးတြႃးမျၢတ်ႈၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈႁူႉႁၼ်သၽေႃးဢၼတ်ႉတၼႆႉ ထိုင်တီႈလႆႈတြႃးၵႂႃႇ။ ဝႃႈၽြႃးသူႇလႂ်ပႃးလႂ်ၼႆၵေႃႈ တေလႆႈဢဝ်ဢၼတ်ႉတၼႆႉမႃးႁေႃး ၵပ်းၵၢႆႇလူၺ်ႈလွင်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႃႇ။ ဢၵျွင်းတုၵ်ႉၶပဵၼ်ဢတ်ႉတ၊ ဢၵျူဝ်းတုၵ်ႉၶပဵၼ်ၵိူတ်ႇ ထဝ်ႈ ပဵၼ်တၢႆ။ ဢၵျွင်းသုၶၼၼ်ႉၵေႃႈပဵၼ် ဢၼတ်ႉတ ပဵၼ်မၵ်ႉၵသဵတ်ႈၸႃႇ။ ဢၵျူဝ်းသုၶၼၼ်ႉၵေႃႈပဵၼ်ဢမတ ႁွင်ႉဝႃႈပဵၼ်ၼိပ်ႉပၢၼ်ႇၼႃႇ။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶၼၼ်ႉ တေဢဝ်ၼႆႉမႃးႁေႃးဝႆႉၼင်ႇၵဝ်ႇ။ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆၸိုင် ၼႃႇ မိူဝ်ႈဢၼ်ၽႆးတေလၢင်ႉၵမ်ႇၽႃႇၼႆႉၼႆႉ ၽူၼ်တူၵ်းယူႇ 7 ပီ 7 လိူၼ် 7 ဝၼ်းဝႃႈ။ ပေႃးၽူၼ်တူၵ်းယဝ်ႉၼႆၵေႃႈ ဝႂ်မႆႉဢၼ်ၶဵဝ် ဢၼ်ႁဝ်းလႆႈႁၼ်ယူႇၼႆႉ ဢမ်ႇမီးဢႃႈ၊ လိူင်ၵၼ်သဵင်ႈသဵင်ႈဢႃႈ ဝႂ်မႆႉၼႆႉ။ လိူင်ၵႂႃႇသဵင်ႈသဵင်ႈဢႃႈ ၼႆယူႇလႄႈ ပေႃးလိူင်မႃးၵေႃႈႁူႉၼႃႇ၊ ပေႃးၽႆးမၼ်းတိူဝ်ႉဢိတ်းတိူဝ်ႉဢွတ်းၵေႃႈ ႁူႉဝႃႈမၼ်းတေမႆႈၵႂႃႇၼင်ႇၵဝ်ႇ၊ မၼ်းလိူဝ်သင်ဢႃႈ။ ပေႃးႁူႉဝႃႈမၼ်းလိူင်ၵေႃႈ တွၼ်ႈၼင်ႇမၼ်းၶဵဝ် မၼ်းယင်းၸုတ်ႇၵၼ်ၼႃႇ။ မၼ်းၵေႃႈယင်းမႆႈလႆႈၼႃႇ။ ၶၢဝ်းတၢင်းၽူၼ်တူၵ်းၼႆႉ 7 ပီ 7 လိူၼ် 7 ဝၼ်း။ ဝၢႆးသေၼၼ်ႉမႃးၼႆၸိုင် တႃဝၼ်းၼႆႉ သမ်ႉဢွၵ်ႇမႃးသွင်ႁူၺ်ႇဝႃႈ။ ပေႃးႁူၺ်ႇၼိုင်ႈၽုတ်းမႃးၼႆ ႁူၺ်ႇၼိုင်ႈပေႃးတူၵ်းမႃး မိူၼ်မိူဝ်ႈလဵဝ်ၼႆႉ တႃဝၼ်းတူၵ်းႁူၺ်ႇၼိုင်ႈ ထႅင်ႈႁူၺ်ႇၼိုင်ႈပေႃးၶိုၼ်ႈယဝ်ႉဝႃႈ မီးဝႃႈၵၢင်ၶိုၼ်းၼႆႉ။ ပေႃးတႃဝၼ်းဢွၵ်ႇမႃးသွင်ႁူၺ်ႇယဝ်ႉၼႆၸိုင်ၼႆႉ တူၼ်ႈမႆႉတူၼ်ႈတွၵ်ႇ ဢၼ်ယူႇၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈၼႆႉ တၢႆပႅတ်ႈသဵင်ႈသဵင်ႈဝႃႈ။ ယိူဝ်ႈယႃႈယုၵ်းယၵ်း သင်ၸိူဝ်းၼၼ်ႉတႄႉ ဢမ်ႇၶၢင်ႉလိူဝ်ဝႃႈ။ ၵေႃႈၼႆ ဢွၵ်ႇမႃးသၢမ်ႁူၺ်ႇ ၼမ်ႉမႄႈလူင် ၼမ်ႉၵႄး ၼမ်ႉသင် ဢၼ်ယူႇၼႂ်းႁူၺ်ႈၼႂ်းႁူး ၼႂ်းလွႆၼမ်ႉႁူး ၸိူဝ်းၼၼ်ႉၵေႃႈ ႁႅင်ႈပႅတ်ႈသဵင်ႈသဵင်ႈဝႃႈ ဢမ်ႇမီးဝႃႈ။ ၵေႃႈလႄႈ ပေႃးဢွၵ်ႇမႃး သီႇႁူၺ်ႇယဝ်ႉၼႆၸိုင် ၼမ်ႉမႄႈလူင် ၵူႈမႄႈမႄႈၼၼ်ႉၵေႃႈ ႁႅင်ႈႁိူတ်ႇၵႂႃႇသဵင်ႈသဵင်ႈဝႃႈ။ ပေႃးဢွၵ်ႇမႃးႁႃႈႁူၺ်ႇယဝ်ႉ ၼမ်ႉပၢင်ႇလၢႆႇၼၼ်ႉ ၵွႆးၵွႆးႁႅင်ႈလူင်း ႁႅင်ႈလူင်း ယွမ်းလူင်း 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 တေႃႇထိုင် 10 တူၼ်ႈတၢၼ် 9 8 7 6 5 4 3 2 1 ၸူဝ်ႈၵူၼ်း ၸူဝ်ႈၶေႃး ၸူဝ်ႈဢိုၵ်း ၸူဝ်ႈဢႅဝ် ၸူဝ်ႈႁူဝ်ၶဝ်ႇ ၸူဝ်ႈၽႃႇတိၼ် တေႃႇထိုင်ပေႃးႁႅင်ႈၵႂႃႇဝႃႈ ပေႃးဢွၵ်ႇႁႃႈႁူၺ်ႇ ၼမ်ႉပၢင်ႇလၢႆႇၼႆႉ။ ၵေႃႈလႄႈ ပေႃးဢွၵ်ႇႁူၵ်းႁူၺ်ႇယဝ်ႉၼႆၸိုင် လုၵ်ႉပဵၼ်ၵွၼ်းၵႂႃႇသဵင်ႈသဵင်ႈဝႃႈ လူၵ်ႈႁဝ်းၼႆႉ ပဵၼ်ၵွၼ်းမူဝ်းၵႂႃႇသဵင်ႈသဵင်ႈ မိူၼ်ပိူၼ်ႈၽဝ်ထိူၼ်ႇၽဝ်ပႃႇမိူဝ်ႈလဵဝ်ၼႆႉ မၼ်းတေၼမ်လိူဝ်ၼႆႉ ပၢၵ်ႇပုၼ်ႈႁဵင်ပုၼ်ႈၵွၼ်ႇ လၢၼ်ႉပုၼ်ႈၵွၼ်ႇၼႃႇ ၵွပ်ႈပိူဝ်ႈမၼ်းလုၵ်ႉပဵၼ်ၵွၼ်းယဝ်ႉၼႃႇ။ လူၵ်ႈမၼ်းယႂ်ႇလူင်း။ ၵေႃႈၼႆ ပေႃးဢွၵ်ႇၸဵတ်းႁူၺ်ႇယဝ်ႉၼႆ လုၵ်ႉပဵၼ်ၽႆးဝႃႈ ၵႃႈၸူင်တေၽဝ်ပႅတ်ႈလႆႈလႄႈ ၽွင်ၵႂႃႇၼႆႉ ဢၢၼ်ႇႁူဝ် သင်ႇၶေႇမၼ်းဝႃႈ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်း တေၽဝ်မူတ်းလႆႈ လူၵ်ႈၵမ်ႇၽႃႇၼႆႉ။ ပေႃးပဵၼ်ၼၼ် ၼႂ်းမိူင်းၽီ မိူင်းသၢင်ၸိူဝ်းၼႆႉၼႆႉ ၽဝ်ပႅတ်ႈသဵင်ႈသဵင်ႈ ဢမ်ႇမီးၽႂ်ယူႇ ဢွၼ်ၵၼ်ၵႂႃႇယူႇမိူင်းသၢင်ၵၼ်သဵင်ႈသဵင်ႈဢႃႈ။ တွၼ်ႈၼင်ႇလူၵ်ႈၵမ်ႇၽႃႇ ဢၼ်ႁဝ်းယုမ်ႇဝႃႈ မၼ်းတေမၼ်ႈၵိုမ်းယူႇယဝ်ႉ ဢၼ်ဝႃႈၼၼ်ႉ မၼ်းတေမီးဢၼ်လႂ်မၼ်ႈၵိုမ်းၼႃႇ တူဝ်ႁဝ်းၼႆႉ ၶႅၼ်းၶႃႈလႃႇႁင်းဢႃႈ။ တွင်ႉလူၵ်ႈၵမ်ႇၽႃႇ တီႈဢၼ်ယူႇမိူဝ်ႈလဵဝ်ၼႆႉ မၼ်းယင်းဢမ်ႇမၼ်ႈၵိုမ်းၼႃႇ ၶႂ်ႈပဵၼ်ႁိုဝ်ၵေႃႈပဵၼ် လႅၵ်ႈလၢႆႈၸိူဝ်ႉၵေႃႈလႅၵ်ႈလၢႆႈ မၼ်းၶႂ်ႈၶၢႆႉၸိူဝ်ႉၵေႃႈၶၢႆႉၵႂႃႇ ၵႃႈဝႃႈၵႃႈပဵၼ်ဢႃႈ မၼ်းမီး တီႈဢၼ်မၼ်ႈၵိုမ်းလႆႈတႄႉဢႃႈ တူဝ်ႁဝ်းၵေႃႈၼင်ႇၼၼ်ၼင်ႇၵဝ်ႇ။ ပေႃးပဵၼ်ၼၼ်မႃးၼႆ ၼႂ်းပထမၵမ်ႇၽႃႇတႄႇၼၼ်ႉၼႆ မၢင်ၵမ်ႇၽႃႇၼႆၵေႃႈ ၽြႃးပဵၼ်ၸဝ်ႈဢမ်ႇပွင်ႇမႃး မီးပဝ်ႇၽၢင် ၽြႃးပဵၼ်ၸဝ်ႈဢမ်ႇၵိူတ်ႇၶိုၼ်ႈမႃးၵေႃႈမီးဝႃႈ။ ၸင်ႇဝႃႈ မၼ်းငၢႆႈငၢႆႈဝႃႈၼၼ်ၼႃႇ ၵႃႈၸူဝ်ႈႁဝ်းလႆႈမႃးထူပ်းပဵၼ်ၵူၼ်း ပဵၼ်ၵူၼ်းယဝ်ႉၼႆ တႃႇတေလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ မၼ်းပဵၼ်ဢၼ်ယၢပ်ႇတႄႉတႄႉ ပိူၼ်ႈဝႃႈၼၼ်။ ၵွပ်ႈပိူဝ်ႈမၼ်းမီးလႆႈ သေသေ ပွင်ႇဝႃႈ ၵၢမ်ႇလီ ၵုသူဝ်ႇလီလႄႈ ႁဝ်းၸင်ႇလႆႈမႃးထူပ်းဝႆႉၼင်ႇၵဝ်ႇ။ ပေႃးႁဝ်းတၢႆၵႂႃႇၼႆ ႁဝ်းတေၵႂႃႇပဵၼ်သင်ၵေႃႈဢမ်ႇႁူႉ ၵႂႃႇပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းႁိုဝ်။ ပေႃးတၢႆလူၺ်ႈလွင်ႈမေႃးႁၼႆႉ ၵႂႃႇပဵၼ်သတ်းတိရိတ်ႉသၢၼ်ႇၼႆလူး ဢမ်ႇႁူႉသင်ၼၼ်ႉ။ တြႃးၵေႃႈလိုမ်းဢႃႈ ႁဵတ်းတႃႇၼဝႆႉၵေႃႈလိုမ်းဢႃႈ ႁဵတ်းသိၼ်သီႇလဝႆႉၵေႃႈလိုမ်းဢႃႈ လႆႈႁဵတ်းၽႃႇဝၼႃႇ ဝိပသ်သၼႃႇဝႆႉၵေႃႈလိုမ်းဢႃႈ။ ပေႃးမၼ်းပဵၼ် ပေႃးမၼ်းၸဵပ်း မၼ်းၶႆႈ မၼ်းမႆႈၼၢဝ်မႃး ပေႃးယႃႈယေႃးၵႃႇ တၢင်းၸဵပ်းတၢင်းပဵၼ်ၼၼ်ႉ မႃးၼိပ်ႉၸၢၵ်ႈၼႆႉ ပေႃးႁဝ်းဢမ်ႇၽိုၵ်းဝႆႉလီလီငၢမ်းငၢမ်းၼႆႉ ၵွပ်ႈပိူဝ်ႈၸႂ်တၢႆလူၺ်ႈလွင်ႈမေႃးႁ ပေႃးပဵၼ်ၼၼ်ၵေႃႈ ပဵၼ်သတ်းတိရိတ်ႉသၢၼ်ႇ။ လႄႈၼႆႉ ပေႃးတၢႆလူၺ်ႈလွင်ႈၸႂ်တေႃးသၼႆၸိုင် ပဵၼ်ၸႂ်လမ်ၸႂ်ၵမ်ႇ ၼႆႉၵေႃႈၼႃႇ ၼႆႉၵေႃႈၼၼ်ႉ ၸႂ်လမ်ႁင်းၵေႃႉၼၼ်ႉၵေႃႉၼႃႇ ၸႂ်လမ်ႁင်းလုၵ်ႈႁင်းလၢၼ် ၸႂ်လမ်ႁင်းပီႈႁင်းၼွင်ႉ ပဵၼ်ၸႂ်တေႃးသ ပဵၼ်ၸႂ်လမ်ၸႂ်ၵမ်ႇ ၸိူဝ်းၼၼ်ႉၼႆႉ ပေႃးတၢႆၼႆႉ တေၵႂႃႇပဵၼ်ယၢင်ႇၼၼ်ႉ ၵႂႃႇတူၵ်းၼရၢႆးၼၼ်ႉၼႃႇ။ ဢၵုသူဝ်ႇၸဝ်ႈၵဝ်ႇၵေႃႈ လႆႈႁဵတ်းဝႆႉၽွင်ႈၼႆလႄႈ ဢၼ်ဢၵုသူဝ်ႇၼႆႉ မၼ်းတေၵိူတ်ႇၶိုၼ်ႈမႃးဝႃႈ၊ ၵုသူဝ်ႇၼႆႉ ဢမ်ႇၶုၵ်းၸႂ်လႆႈဝႃႈ၊ ႁဵတ်းသင်ဝႆႉၵေႃႈ လိုမ်းမူတ်းဝႃႈ၊ ဢၼ်ၼၼ်ႉဝႃႈ ပေႃးၸမ်ၵူၼ်းၸမ်တေတၢႆမႃးၼႆႉ။ ၵေႃႈၼႆ ပေႃးတၢႆလူၺ်ႈလွင်ႈမႃႇၼ တိတ်ႉထိၼႆၸိုင်ၼႆႉ ဢတ်ႉတမႃႇၼၼႆၸိုင်ၼႆႉ ၵႂႃႇပဵၼ်ဢသုရၵၢႆႇပိၼ်ႈၽူၼ်ဝႃႈ။ ၵွပ်ႈပိူဝ်ႈသင်လႃႇ မၼ်းၵေႃႈထၢင်ႇဝႆႉဝႃႈ တူဝ်ၸဝ်ႈၵဝ်ႇၼႆႉ လႆႈလူႇလႆႈတၢၼ်းၼမ်ယဝ်ႉဝႃႈ၊ သိၼ်ၵေႃႈလႆႈႁဵတ်းယူႇ ၵူႈဝႃႇၵူႈဝႃႇဝႃႈ၊ ပိူၼ်ႈၼွၼ်းၵေႃႈလႆႈၼွၼ်း ပိူၼ်ႈၼင်ႈၵေႃႈလႆႈၼင်ႈ မိူၼ်ပိူၼ်ႈၼင်ႇၵဝ်ႇ၊ ၵူၺ်းၵႃႈ ဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ။ ႁူႉဝႃႈတူဝ်ၸဝ်ႈၵဝ်ႇၼႆႉ ပဵင်းပေႃးယဝ်ႉဝႃႈ၊ လူႇၵေႃႈလႆႈလူႇယဝ်ႉ၊ သိၼ်ၵေႃႈလႆႈမီးယဝ်ႉဝႃႈ၊ ၼွၼ်းဝတ်ႉၼွၼ်းဝႃးၵေႃႈလႆႈၼွၼ်းမိူၼ်ပိူၼ်ႈယဝ်ႉဝႃႈ၊ ပိူၼ်ႈႁဵတ်းၵၢၼ်တြႃးၵေႃႈလႆႈႁဵတ်းဢႃႈ၊ ၵူၺ်းၵႃႈမၼ်းဢမ်ႇပွင်ႇၼၼ်ႉၼႃႇ၊ ႁဵတ်းၵေႃႈပိူၼ်ႈႁဵတ်းၵေႃႈႁဵတ်းၵႂႃႇၸိူင်ႉၼၼ်၊ ၼွၼ်းၵေႃႈၼွၼ်းၵႂႃႇၸိူင်ႉၼၼ်၊ ၵမ်ၵေႃႈၵမ်ၵႂႃႇၸိူင်ႉၼၼ်ၼၼ်ႉၼႃႇ။ မၼ်းၵေႃႈယုမ်ႇဝႃႈ မၼ်းလႆႈႁဵတ်းတၢင်းလီဝႆႉၼမ်ယဝ်ႉၼႆလႄႈ ၵေႃႈမီးမႃႇၼၼၼ်ႉၼႃႇ။ တၢႆၵေႃႈဢမ်ႇပဵၼ်သင် တၢင်းလီၵေႃႈႁဵတ်းဝႆႉယူႇလူးၼႆၼႃႇ။ ပေႃးပဵၼ်ၼၼ်မႃးၼႆ ပေႃးယူႇယူႇတၢႆၵေႃႈပိၼ်ႈၽူၼ်မႃး ၵွပ်ႈပိူဝ်ႈတၢင်းလီတၢင်းဢမ်ႇလီ ႁဝ်းႁဵတ်းလေႃးလႄးသုၼ်သၢၼ်ၵၼ်ၼၼ်ႉၼႃႇ။ လႆႈၵုသူဝ်ႇၽွင်ႈ ဢၵုသူဝ်ႇၽွင်ႈ လေႃးလႄးၵၼ် သုၼ်သၢၼ်ၵၼ်ၼၼ်ႉ။ ပေႃးထိုင်မႃးမိူဝ်ႈလိူၼ်မႂ်ႇ ႁဝ်းၵႂႃႇပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ ပေႃးမိူဝ်ႈလိူၼ်လွင်ႈမႃးၼႆ ႁဝ်းၵႂႃႇတူၵ်းၼရၢႆးၵေႃႈမီးဝႃႈ ၵႂႃႇပဵၼ်ဢသုရၵၢႆႇၼႆၵေႃႈမီးဝႃႈ။ ပေႃးၵၢင်ဝၼ်းမႃး ၸိူင်ႉၼႆ ၵၢင်ဝၼ်းမႃးၵၼ် သမ်ႉၵႂႃႇပဵၼ်ဢသုရၵၢႆႇၼႆသင်၊ ပေႃးၵၢင်ၶိုၼ်းမႃး ပဵၼ်ၽီၼႆသင်ၼႆၵေႃႈ ၸၢင်ႈမီးဝႃႈ။ ပေႃးမၼ်းယၢမ်ႈႁဵတ်းၵုသူဝ်ႇမိူဝ်ႈၵၢင်ၶိုၼ်းၼႆၵေႃႈ မၼ်းတေၵႂႃႇပဵၼ်ၽီမိူဝ်ႈၵၢင်ၶိုၼ်းၼၼ်ႉၼႃႇ။ ပေႃးဝႃႈမၼ်းယၢမ်ႈႁဵတ်းၵုသူဝ်ႇမိူဝ်ႈၵၢင်ဝၼ်းၼႆၵေႃႈ မၼ်းတေလႆႈယၢမ်ႈၵႂႃႇပဵၼ်ၽီမိူဝ်ႈၵၢင်ဝၼ်းၼၼ်ႉၼႃႇ။ ပေႃးၵၢင်ၶိုၼ်းမႃးသမ်ႉႁဵတ်းဢၵုသူဝ်ႇၼႆၵေႃႈ မၼ်းၵေႃႈၵၢင်ၶိုၼ်းမႃးတေၵႂႃႇပဵၼ်ပဵတ်ႉတႃႇၼႆ ၵႂႃႇပဵၼ်ဢသုရၵၢႆႇၼႆ ၵႂႃႇတူၵ်းၼရၢႆးၼႃႇ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈမႃႇၼ ၵေႃႈၼႆ ပေႃးတၢႆလူၺ်ႈလွင်ႈလေႃးၽ ၸႂ်တိတ်း ၸႂ်ၸပ်း ၸႂ်ပဵၼ်မႃး ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းသူၼ်တိတ်းႁႆႈတိတ်းၼႃး ၸႂ်တိတ်းလုၵ်ႈတိတ်းလၢင်း ၸိူင်ႉၼႆ ၸႂ်တိတ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၸိူင်ႉၼႆ ၸႂ်တိတ်းဝတ်ႉတိတ်းဝႃးၵေႃႈ ႁႂ်ႈမၼ်းလီၼင်ႇၵဝ်ႇဢႃႈၼႆ။ ဝတ်ႉဝႃးၽႃသိူဝ်ႇ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ႁဝ်းလူဝ်ႇလႆႈဝူၼ်ႉတႃႇသႃႇသၼႃႇၽြႃးပဵၼ်ၸဝ်ႈ ၼင်ႇႁိုဝ်ႁႂ်ႈပိူင်ႇသႂ်ၵႂႃႇ ႁဝ်းလူႇယဝ်ႉၵေႃႈယဝ်ႉ ႁဝ်းလူႇႁဝ်းဢမ်ႇတိတ်းဢမ်ႇၸပ်းဢမ်ႇၵပ်း ဢမ်ႇၸႂ်ႈဝႃႈပဵၼ်လူႇၶွင်ၵဝ် ပေႃးမၼ်းမႃးယူႇမႃးသဝ်း ႁဝ်းဢမ်ႇၸိူၵ်ႈလႄႈ ၸိူင်ႉၼႆ ဢၼ်ၼၼ်ႉလႆႈဝႃႈ။ မၼ်းလူႇမၼ်းသမ်ႉတိတ်းၼၼ်ႉၼႃႇ မၼ်းလူႇပဵၼ်ၶွင်ၵဝ်ၼၼ်ႉၼႃႇ။ ပေႃးပဵၼ်ၼၼ် ပေႃးတၢႆမႃး မႃးပႂ်ႉဝႃႈ မႃးပဵၼ်ပဵတ်ႉတႃႇပႂ်ႉၸွင်းၼၼ်ႉၼင်ႇၵဝ်ႇဝႃႈ။ ပေႃးပိူၼ်ႈမႃးယူႇၼႆ မၼ်းၵေႃႈႁႃတဵၵ်းပိူၼ်ႈၼၼ်ႉၼႃႇ ၵေႃႈႁၼ်မႃးတင်းၼမ်ဢႃႈ။ ပေႃးလူႇမေႃလူႇၵေႃႈ သမ်ႉပဵၼ်ဢပျတ်ႈဝႃႈၼၼ်။ ပေႃးလူႇဝူၼ်ႉၽိူဝ်ႇတႃႇ ၵူၼ်းတီႈယူႇသဝ်းၵႂႃႇ လူႇယဝ်ႉၵေႃႈယဝ်ႉဢႃႈ ပဵၼ်ၵုသူဝ်ႇ ဢၼ်ႁဝ်းလူႇယဝ်ႉၵေႃႈယဝ်ႉၵႂႃႇ မၼ်းၶႂ်ႈႁဵတ်းၸိူင်ႉပဵၼ်ၸိူင်ႉၵေႃႈလွင်ႈပိူၼ်ႈၼႆ။ ပေႃးၸိူင်ႉၼၼ်ၼႆ ပိူၼ်ႈႁွင်ႉဝႃႈမေႃလူႇဢႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မေႃလူႇ ၵဝ်လႆႈလူႇ ၵဝ်လႆႈႁဵတ်းဝႆႉလူး ပဵၼ်ၸွင်းၵဝ်ဢေႃႈ ပဵၼ်ဝတ်ႉၵဝ်ဢေႃႈ ပဵၼ်ၵွင်းမူးၵဝ်ဢေႃႈ ပဵၼ်ၽြႃးၵဝ်ဢေႃႈ ၸိူင်ႉၼႆ ၵႂႃႇတိတ်းယူႇၸိူင်ႉၼၼ်ၼႃႇ လီၵူဝ်ဝႆႉ။ ႁဝ်းဝႃႈဝတ်ႉဝႆႉၼင်ႇၵဝ်ႇ ပေႃးပဵၼ်ႁိူၼ်းၼႆ တၢၼ်ႇႁိုဝ်လႃႇ ႁိူၼ်းၵဝ်ႁဵတ်းဝႆႉၼႃႇ လုၵ်ႈၵဝ်ဢမ်ႇပႆႇပေႉတူဝ်တိူဝ်ႉ ၼႃးၵဝ်သူၼ်ၵဝ် ၸိူင်ႉၼႆ မၢင်ပွၵ်ႈၵႆႉမီးလူး။ ၵႂႃႇပႂ်ႉၸွမ်းႁႆႈၸွမ်းသူၼ်ၸွမ်းၼႃး။ ပေႃးမီးဢူၵ်းၸႃႇၶူဝ်းၶွင်ငၢမ်း ဢဝ်ၽင်ဝႆႉၼႆၵေႃႈ ၵူဝ်လုၵ်ႈၵူဝ်လၢၼ်ႁူႉ မၼ်းၵေႃႈပဵၼ်ငူးပႂ်ႉၼၼ်ႉၵေႃႈမီးလူး။ မၼ်းၵေႃႈမီးလၢႆသၢမ်သႅၼ်ပိူင်ၼႃႇ ၵူၼ်းႁဝ်းမၼ်းမိူၼ်ၵၼ်။ ပေႃးတၢႆလူၺ်ႈလွင်ႈလေႃးၽၼၼ်ႉ မၼ်းတေပဵၼ်ပဵၵ်ႉတႃႇ ပဵၵ်ႉတႃႇငူးဢႃႈ ပဵၵ်ႉတႃႇၵူၼ်းဢႃႈ ပဵၵ်ႉတႃႇသင်ၵေႃႈဢမ်ႇႁူႉ။ ပေႃးပဵၼ်ၸိူင်ႉၼၼ်မႃး မၼ်းမေႃပဵၼ်ၸိူင်ႉၼၼ်ၼၼ်ႉၼႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးၸမ်တေပဵၼ်တေတၢႆမႃးၼႆႉ မၼ်းၶုၵ်းၸႂ်လႆႈႁႅင်းဢႃႈ ၵၢၼ်တၢင်းလီၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းထုၵ်ႇလီ ၵွပ်ႈပိူဝ်ႈသင်လႄႈ မၼ်းၶုၵ်းၸႂ်လႆႈၼႆႉ ၵွပ်ႈပိူဝ်ႈမၼ်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈ။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ဢၼ်ႁဝ်းဢွၼ်ၵၼ်ႁိုဝ်ၵၼ်ယိူၼ်ႉၼၼ်ႉဝႃႈၼၼ်ႉ မၼ်းၵွပ်ႈပိူဝ်ႈ ပေႃးဝႃႈၸမ်တေတၢႆမႃးၼႆႉ မၼ်းတေၸဵပ်းၼႃႇလူး။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅမ် ၵမ်းတႅင်းတၢင်းသၢႆႉ တႅင်းတၢင်းၶႂႃ ပေႃးဢမ်ႇၵိုတ်းဢမ်ႇလိုမ်းသဝ်းလႆႈ။ ပေႃးမိူဝ်ႈၼၼ်ႉ ပေႃးၸႂ်ႁဝ်းတေႃးသၵိူတ်ႇ ၸႂ်လေႃးၽၵိူတ်ႇ ၸႂ်မေႃးႁ မႃႇၼ တိတ်ႉထိၵိူတ်ႇၼႆလႄႈ ၼၼ်ႉၼႃႇ တၢင်းၵႂႃႇမၼ်း ဢၼ်လႂ်မၼ်းၼမ်ၵႂႃႇ မၼ်းတေၵႂႃႇတၢင်းၼၼ်ႉ။ ၵူၺ်းၵႃႈ ပေႃးႁဝ်းမေႃပွႆႇဝၢင်းလႆႈၼႆၸိုင် မၼ်းၵႂႃႇဝႃႈတၢင်းတႂ်ႈၼၼ်ႉ။ မၼ်းၸဵပ်းၵႅၼ်းတူင်ႉတွတ်ႇၼႂ်းသၢၼ်မႃးၼႆၵေႃႈ မၼ်းၸဵပ်းတီႈၶႃၵေႃႈ ဢမ်ႇမီးၶႃ၊ ၸဵပ်းတီႈဢႅဝ် ဢမ်ႇမီးဢႅဝ်၊ ၸဵပ်းတီႈတွင်ႉ ဢမ်ႇမီးတွင်ႉ၊ ၸဵပ်းတီႈတူဝ် ဢမ်ႇမီးတူဝ်၊ ၸဵပ်းတီႈၸႂ် ဢမ်ႇမီးၸႂ်။ ၸဵပ်းၼႃႇၼႆၵေႃႈ ၸဵပ်းဢၼ်မိူဝ်ႈလဵဝ်ၼႆႉၵေႃႈ ဢမ်ႇမီး၊ ၵဝ်ၼႆႉၵေႃႈ ဢမ်ႇမီး၊ ၸဵပ်းၼႆႉၵေႃႈ ဢမ်ႇမီး၊ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၼႆၵေႃႈ ၽိတ်းပိူၼ်ႈဢမ်ႇမီး ပဵၼ်ၽိတ်းၵဝ်ၵူၺ်း။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ပေႃးၵႂႃႇတိတ်းလွင်ႈပိူၼ်ႈ တေၵႂႃႇပဵၼ်သင်ပႂ်ႉႁိူၼ်းပိူၼ်ႈၵေႃႈ ဢမ်ႇႁူႉ။ ပေႃးၵႂႃႇဝူၼ်ႉလွင်ႈၶဝ်ၼႆ ပေႃးတၢႆၵႂႃႇ သမ်ႉတေၵႂႃႇပဵၼ်သင်ပႂ်ႉၶဝ်ၵေႃႈ ဢမ်ႇႁူႉ။ ပေႃးမႃးဝူၼ်ႉလွင်ႈႁဝ်းၼႆၶႃႈ တေပဵၼ်သင်မႃးပႂ်ႉႁဝ်းၵေႃႈ ဢမ်ႇႁူႉ။ ဢၼ်ပိူၼ်ႈ ဢၼ်ၶဝ် ဢၼ်ႁဝ်းၼႆႉ မၼ်းတိုၵ်ႉပဵၼ်ဢၼ်မူႇၸုမ်းၼမ်မူတ်းၼႃႇ။ ဢၼ်ၵဝ်ဢၼ်ဝႃႈၼၼ်ႉ ဢၼ်ၼၼ်ႉ ပေႃးဢမ်ႇမေႃဝႆႉဝၢင်းၸႂ်လႆႈၼႆၸိုင် တၢင်းၵႂႃႇမၼ်းၼႆႉ တေလူင်းတၢင်းတႂ်ႈ။ ၵွပ်ႈပိူဝ်ႈမၼ်းဝႆးၼႃႇ၊ ဢၼ်လူင်းၼႆႉ မၼ်းဝႆးၼႃႇ။ မိူၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉၼႆႉ မၼ်းမိူၼ်ႁဝ်းဝႅၵ်ႇၶွင်ၼၵ်းဝႆႉၼႃႇ။ ပေႃးမၼ်းၶႂ်ႈလူမ်ႉၼႆ ပလၢတ်ႈၵမ်းဝႃႈ ပၵ်းၶိတ်းထိုင် လူမ်ႉ လူမ်ႉမႆႈတူၵ်းထိုင်ၵူၼ်ႈႁူၺ်ႈၵမ်းလဵဝ်ဢႃႈ၊ မၼ်းဝႆးၼႃႇၼၼ်ႉၼႃႇ လွင်ႈတၢင်းဢၵုသူဝ်ႇၼၼ်ႉ။ ၵေႃႈၼႆ ပေႃးႁဝ်းမေႃဝႆႉဝၢင်းၸႂ်ၼႆ ႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် မၼ်းၶႂ်ႈၸဵပ်းၵႅၼ်းတူင်ႉတွတ်ႇတၢၼ်ႇႁိုဝ်သေတႃႉၼႆၵေႃႈ ဢဝ်လွင်ႈတၢင်းႁၼ်ၼႆႉ ႁႂ်ႈမၼ်းႁၼ်ဢၼ်မၢၼ်ႇမႅၼ်ႈ။ ယဝ်ႉၵေႃႈ ႁႂ်ႈမၼ်းတႅပ်းတတ်းသိၼ်ၸႂ်ဢၼ်မၢၼ်ႇမႅၼ်ႈ၊ လွင်ႈတၢင်းဝူၼ်ႉၵေႃႈ ႁႂ်ႈမၢၼ်ႇမႅၼ်ႈ၊ လွင်ႈတၢင်းႁၼ်ၵေႃႈ ႁႂ်ႈမၢၼ်ႇမႅၼ်ႈ၊ သွင်ဢၼ်ၼႆႉ ႁႂ်ႈမၼ်းၵိုၵ်းၵၼ်ၵႂႃႇ။ ပေႃးမၼ်းၵိုၵ်းၵၼ်ၵႂႃႇယဝ်ႉၼႆၸိုင်ၼႆႉ ပေႃးဝႃႈမၼ်းႁၼ်ၽိတ်းဝူၼ်ႉၽိတ်းၼႆ တၢင်းၵႂႃႇမၼ်းတေၵႂႃႇလႂ်လႄႈ ၵႂႃႇတၢင်းၼိူဝ်၊ မၼ်းၵႂႃႇလႆႈတၢင်းတႂ်ႈ။ ပေႃးႁဝ်းၵႆႉၽိုၵ်းၵႆႉဝူၼ်ႉၸိူင်ႉၼႆတိၵ်းတိၵ်းၼႆၼႆႉ ၽီၶဝ်ၵေႃႈႁူႉၼင်ႇၵဝ်ႇဢႃႈ။ ၶဝ်ပေႃးႁၢင်ႈႁႅၼ်းလေႃႉမိူင်းၽီၶဝ်မႃးႁပ်ႉဝႆႉဢႃႈ ႁဝ်းၶႂ်ႈမိူဝ်းၸၼ်ႉလႂ်ပုင်ႇလႂ်ၵေႃႈ ထၢင်ႇႁၢင်ႈလႆႈလိူၵ်ႈၵႂႃႇ။ ပေႃးႁဝ်းၵႆႉႁဵတ်းၵႆႉၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈပေႃး ၵူၼ်းႁဝ်းၵမ်ႈၼမ်ၼႆႉ ပေႃးမၼ်းထူပ်းၺႃးၽေးမႃး ထူပ်းၺႃးလွင်ႈတၢင်းတုၵ်ႉၶ မၼ်းၸမ်တၢႆမႃး ဝေႇတၼႃႇမၼ်းထိုင်တူဝ်ထိုင်ၸႂ်မႃးတႄႉ မၼ်းဢမ်ႇႁၵ်ႉၽႂ် မၼ်းႁၵ်ႉမၼ်းၸဝ်ႈၵဝ်ႇလိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈဢၼ်ၵၢင်ၵႄႈ တီႈမၼ်းႁၵ်ႉတူဝ်ၵူဝ်တၢႆၼၼ်ႉ ၸွင်ႇမၼ်းတေၸုၼ်ႉၽႃႈဝၢင်းလႆႈတႄႉဝႃႈ တီႈမၼ်းႁၵ်ႉၼႃႇၼႃႇၼၼ်ႉၼႆႉ ၸွင်ႇမၼ်းတေဝၢင်းပဵၼ်ဢၼတ်ႉတလႆႈယူႇႁႃႉၼႆ။ ဢၼ်ၼၼ်ႉ မၼ်းတေပဵၼ်ၶေႃႈတႅၵ်ႈမၼ်း။ ပေႃးမၼ်းဝၢင်းလႆႈယဝ်ႉၼႆၵေႃႈ မၼ်းၵေႃႈၵႂႃႇၵမ်းလဵဝ် မၼ်းၸမ်ၵမ်းလဵဝ်။ ၵွပ်ႈပိူဝ်ႈၼၼ် မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢမ်ႇၸႂ်ႈဝႃႈ တၢႆယဝ်ႉၵွႆႈၵႂႃႇ ဢမ်ႇၸႂ်ႈ။ ပေႃးႁဝ်းဝၢင်းၵိလေႇသႃႇ ပေႃးတၼ်ႇႁႃႇတူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ မၼ်းၵေႃႈတေလႆႈထူပ်းၺႃးၵမ်းလဵဝ်ဢႃႈ ၼိပ်ႉပၢၼ်ႇၼၼ်ႉ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ်တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ တၼ်ႇႁႃႇဢွၼ်ႁူဝ်ထူဝ်းၼႃႈၼၼ်ႉ တေလႆႈဢဝ်တၼ်ႇႁႃႇၼၼ်ႉ ၶၢတ်ႇပႅတ်ႈသဵင်ႈသဵင်ႈ။ ပေႃးတၼ်ႇႁႃႇၶၢတ်ႇပႅတ်ႈသဵင်ႈသဵင်ႈ မီးၸိူဝ်ႉမီးၽၼ်းယဝ်ႉၼႆၵေႃႈ ဢုပႃႇတၢၼ်ႇၼၼ်ႉ ၵိုတ်းပႅတ်ႈၵမ်းလဵဝ်။ ၼင်ႇႁိုဝ်လႄႈ တၼ်ႇႁႃႇမၼ်းတေၶၢတ်ႇၼၼ်ႉၼႆ တေလႆႈႁဵတ်းႁိုဝ်လႃႇ။ ဢၼ်မၼ်းၵိူတ်ႇတၼ်ႇႁႃႇလႆႈၼႆႉ ၵွပ်ႈပိူဝ်ႈသင်လႄႈၵိူတ်ႇတၼ်ႇႁႃႇ၊ ၵွပ်ႈပိူဝ်ႈၸိူၵ်ႈဢၼ်သုၶ ၸိူၵ်ႈသဵင်လီ ၸိူၵ်ႈႁၢင်ႈလီ ၸိူၵ်ႈဢၢႆႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ ၸိူဝ်းၼႆႉၵေႃႈၸႂ်ႈ။ ၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်တုၵ်ႉၶ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼႆႉ ဢမ်ႇၶႂ်ႈထူပ်း။ ၶႂ်ႈထူပ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း။ ပေႃးမၼ်းၼင်ႈတြႃးၼႆႉ ပေႃးမၼ်းၸဵပ်းၼႃႇၼႆႉ ဢမ်ႇၶႂ်ႈၶၢမ်ႇမႃးၼႆႉ ပွင်ႇဝႃႈၸိူင်ႉၼၼ်။ ၵေႃႈၼႆ ပေႃးမၼ်းဢမ်ႇၶႂ်ႈၶၢမ်ႇမႃး မၼ်းၵေႃႈႁႃလွၵ်းလၢႆး ၶႂ်ႈၽိုၼ်ႉၶႂ်ႈၼိုင်ၼၼ်ႉၼႃႇ။ မိူဝ်ႈဢၼ်မၼ်းၶႂ်ႈၽိုၼ်ႉၶႂ်ႈၼိုင် မၼ်းဢမ်ႇၶၢမ်ႇလႆႈတုၵ်ႉၶၼၼ်ႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၽိုၼ်ႉၶႂ်ႈၼိုင် ၵွပ်ႈပိူဝ်ႈမၼ်းဢမ်ႇၶၢမ်ႇလႆႈဢၼ်ၸဵပ်းၼႆႉလႄႈ မၼ်းၵေႃႈၶႂ်ႈၽိုၼ်ႉၶႂ်ႈၼိုင်။ မိူဝ်ႈမၼ်းၶႂ်ႈၽိုင်ႈၶႂ်ႈၼိုင်ၼၼ်ႉၼႆၵေႃႈ မၼ်းမီးဢုပႃႇတၢၼ်ႇ ၸႂ်ၸပ်းၸွႆးဢႃႈ။ ၸႂ်ၸပ်းၸွႆးၸိူင်ႉႁိုဝ် မိူဝ်ႈလႂ်ၸဵပ်းတေႁၢႆ မိူဝ်ႈလႂ်ၵူၼ်ႉတေႁၢႆ မိူဝ်ႈလႂ်တေထိုင်ၶၢဝ်းယၢမ်း မိူဝ်ႈလႂ်ဝၼ်းမၼ်းတေသုတ်း မိူဝ်ႈလႂ်မၼ်းတေယဝ်ႉၵႂႃႇၼႆႉ ဢၼ်ၼႆႉမၼ်းပဵၼ်လွင်ႈဢုပႃႇတၢၼ်ႇသဵင်ႈသဵင်ႈ လွင်ႈတၢင်းဢၼ်ၸႂ်တိတ်းၸႂ်ၸပ်းၸႂ်ပဵၼ်သဵင်ႈသဵင်ႈ။ လႄႈ ပေႃးမၼ်းၼင်ႈတြႃးၼႆၸိုင် ပေႃးမၼ်းၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇမႃးၼႆၵေႃႈ မၼ်းဢမ်ႇၸႂ်ႈၵဝ်တိၵ်းတိၵ်းၵူၺ်း။ လႄႈ ဢဝ်လွင်ႈတၢင်းႁၼ်ၼၼ်ႉ ပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇၼႆႉ ၼင်ႇႁိုဝ်တေၽဝ်ၵိလေႇသႃႇပႅတ်ႈလႆႈၼႆႉ တေလႆႈပိုင်ႈဢိင် လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ပေႃးႁဵတ်းၸိူင်ႉၼႆယဝ်ႉၼႆၼႆႉ ၵိလေႇသႃႇၼႆႉ မၼ်းၸင်ႇတေမူတ်းလႆႈ။ ပေႃးဢမ်ႇပဵၼ်ၼၼ်ၼႆ ပေႃးမၼ်းဢမ်ႇလုၵ်ႉတၢၼ်ႇၼၼ်ႉ ဢမ်ႇႁႅင်းတၢၼ်ႇၼၼ်ႉၼၼ်ႉ မၼ်းဢမ်ႇလႆႈ ၵိလေႇသႃႇ တၼ်ႇႁႃႇမၼ်းၵိူတ်ႇယူႇတိၵ်းတိၵ်းလူး။ ပေႃးတၼ်ႇႁႃႇၵိူတ်ႇယဝ်ႉၼႆၵေႃႈ ဢုပႃႇတၢၼ်ႇၼႆႉၵိူတ်ႇယဝ်ႉ။ ပေႃးဢုပႃႇတၢၼ်ႇၵိူတ်ႇယဝ်ႉၼႆၵေႃႈ ၵၢမ်ႇမၼ်းဝႃႈၼႆႉၵိူတ်ႇယဝ်ႉၼႃႇ။ ၵၢမ်ႇမၼ်းဝႃႈၼႆႉ မၼ်းတေမႃးၼႃႇ ၵုသူဝ်ႇၵၢမ်ႇႁႃႉ ဢၵုသူဝ်ႇၵၢမ်ႇႁႃႉ။ ၵမ်ႈၼမ်ၼႆႉ မၼ်းတေပဵၼ်ဢၵုသူဝ်ႇၵၢမ်ႇ ၵၢမ်ႇဢၼ်ဢမ်ႇလီၼၼ်ႉၼႃႇ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉ ႁဝ်းသမ်ႉၵႂႃႇၶုၵ်းၸႂ်လႆႈ လွင်ႈဢၼ်ႁဝ်းႁဵတ်းဢမ်ႇလီၼၼ်ႉၼႃႇ။ ၼမ်လႆႈသင် ၵေႇလႆႈသင် ၸိူဝ်းၼႆႉ ၵႂႃႇဝူၼ်ႉ ဢဝ်ၸႂ်တူၵ်းပႅတ်ႈ ဢလူဝ်း ၵဝ်လႆႈႁဵတ်းဢၼ်ၼႆႉ ဢၼ်ၼၼ်ႉဝႆႉယူႇ မၼ်းပဵၼ်ဢၵုသူဝ်ႇၵဝ်ဢၼ်ၼႆႉ ၵဝ်လႆႈမႃးထူပ်း ပဵၼ်ႁဵတ်းႁႂ်ႈၸႂ်ၵဝ်သဝ်ႈဝဝ်းမွင်။ ပေႃးပဵၼ်ၼၼ်မႃးၼႆႉ ပေႃးတၢႆၼႆႉ တၢင်းၵႂႃႇမၼ်းတႄႉ တေႁူႉဝႃႈ မၼ်းတေလူင်းတၢင်းတႂ်ႈမၢၼ်ႇမၢၼ်ႇ။ ၵူၺ်းၵႃႈ ၵူၼ်းဢၼ်ယၢမ်ႈလႆႈသမထမႃးၼႆႉၵေႃႈ မၼ်းသမ်ႉၶဝ်ႈပဵၼ်သမထၵႂႃႇ။ ၵူၺ်းၵႃႈ မၼ်းဢမ်ႇပေႃးသူမီး မၼ်းဢမ်ႇပေႃးသူမီး မၼ်းမီးၵႄႇ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႆႉ တေမီးၵေႃႉၼိုင်ႈၵူၺ်း။ ပေႃးမၼ်းယၢမ်ႈလႆႈၵေႃႈ ဢမ်ႇလႆႈၼင်ႇၵဝ်ႇ၊ ပေႃးမၼ်းယၢမ်ႈလႆႈၵေႃႈ မၼ်းၸင်ႇတေႁဵတ်းလႆႈ။ ၵွပ်ႈပိူဝ်ႈၵၢမ်ႇမၼ်းမီးဝႆႉသၢမ်ဢၼ်ၼႃႇ၊ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇသႂ်ၼႃႇ။ ၵၢမ်ႇၶၢဝ်ၼၼ်ႉပဵၼ်ၵုသူဝ်ႇ၊ ၵၢမ်ႇလမ်ၼၼ်ႉပဵၼ်ဢၵုသူဝ်ႇ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ ႁွင်ႉဝႃႈၵၢမ်ႇသႂ်ၼၼ်ႉၼႃႇ ပဵၼ်ၵၢမ်ႇ တႃႇတေပဵၼ်သၢင်။ ပေႃးမၼ်းယူႇၼိူဝ်ၵၢမ်ႇၼႆႉ သမ်ႉပဵၼ်သင် ပဵၼ်လေႃးၵုတ်ႉတရႃႇ။ ဢၼ်ယူႇၼိူဝ်ၵၢမ်ႇလႆႈၼႆႉ ပဵၼ်ဢရိယႃႇ။ မၼ်းတတ်းဢၵုသူဝ်ႇၵၢမ်ႇ ၵၢမ်ႇလမ်ၼႆႉ မၼ်းႁၢႆပႅတ်ႈ ၵိုတ်းၵုသူဝ်ႇလႄႈ ၵၢမ်ႇသႂ်ၼႃႇ ၵၢမ်ႇၶၢဝ်လႄႈ ၵၢမ်ႇသႂ်။ ပေႃးပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇၵေႃႈ မိူၼ်ၵၼ်။ ပေႃးပဵၼ်ဢၼႃႇၵၢမ်ႇၼႆႉ မၼ်းၵိုတ်းၵၢမ်ႇသႂ်၊ ပေႃးပဵၼ်ရႁၼ်းတႃႇၼႆႉ ၵၢမ်ႇဢမ်ႇမီးဢႃႉ၊ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ တႃႇတေတတ်းလႆႈၼႆႉ လိူဝ်သေၵၢၼ်ႁဵတ်းၵၢၼ်တြႃး လိူဝ်သေႁဵတ်းၵၢၼ်ဝိပသ်သၼႃႇ ဢၼ်ႁဝ်းၵႆႉလႄႇဝႃႈ ၵၢမ်ႇဢၼ်ဝႃႈၼၼ်ႉ ၵၢမ်ႇၽႂ်ၵၢမ်ႇမၼ်း ဢၼ်ဝႃႈၼၼ်ႉ မၼ်းဢီႈသင်ၵေႃႈ မၼ်းယဝ်ႉတႄႇၵၢမ်ႇ။ ၶႂ်ႈႁဵတ်းၸိူင်ႉၵေႃႈႁဵတ်းဢႃႉ၊ ပေႃးၵၢမ်ႇမၼ်းဢမ်ႇလီ မၼ်းတိုၼ်းဢမ်ႇလီဢႃႉ။ ပေႃးတေၵႂႃႇဝႃႈၸိူင်ႉၼၼ်ၵေႃႈ ဢမ်ႇလႆႈဢႃႉ။ ပေႃးလိူဝ်မၼ်းဢမ်ႇလီဢႃႉၼႆ ႁဝ်းသမ်ႉမုင်ႈမွင်းၵၢမ်ႇၵေႃႈ မၼ်းဢမ်ႇယဝ်ႉ။ ၼင်ႇႁိုဝ်မၼ်းတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇ ႁဝ်းသမ်ႉဢမ်ႇၶတ်းၸႂ်ဢႃႉ။ ပေႃးလိူဝ်ႁဝ်းၽၢၼ်ယဝ်ႉ ႁဝ်းသမ်ႉမႃးၵၢမ်ႇႁဝ်းမွၵ်ႈၶႃႈၼႆႉဢႃႉ ႁဝ်းသမ်ႉဢမ်ႇၶတ်းၸႂ်ႁဵတ်းၵၢၼ်ၵေႃႈ မၼ်းၵေႃႈၽၢၼ်ယူႇတိၵ်းတိၵ်းဢႃႉၼႃႇ။ ပေႃးလိူဝ်ႁဝ်းဢမ်ႇမီးပိင်ႇၺႃႇ ၵၢမ်ႇႁဝ်းတိုၵ်ႉၶႃႈၼႆႉဢႃႉ ႁဝ်းသမ်ႉဢမ်ႇၶတ်းၸႂ်ႁဵၼ်း ဢမ်ႇၶတ်းၸႂ်ႁဵၼ်းႁူႉၵေႃႈ ႁဝ်းၵေႃႈတိုၵ်ႉၶႃႈၼႆႉဢႃႉ။ ပေႃးႁဝ်းၶႂ်ႈလႆႈမၵ်ႉတြႃး ၽူဝ်ႇတြႃး ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ဢရိယႃႇၼႆသမ်ႉ ႁဝ်းတေၵႂႃႇၼႄဝႃႈ ႁဝ်းဢမ်ႇထုၵ်ႇလႆႈ ႁဝ်းဢမ်ႇပဵၼ်လႆႈဢႃႉ။ ႁဝ်းသမ်ႉဢမ်ႇၶတ်းၸႂ်ႁဵတ်းၵေႃႈ မၼ်းတေၵႂႃႇလႆႈဢႃႉ။ ဢီႈသင်ၵေႃႈ ပေႃးႁဝ်းဢမ်ႇႁဵတ်းတႄႉ ဢမ်ႇၶတ်းၸႂ် မၼ်းတေၵႂႃႇလႆႈ။ ပေႃးတေဢဝ်ၵၢမ်ႇမႃးလႄႈ တေလႆႈငၢႆႈငၢႆႈၵေႃႈ မၼ်းဢမ်ႇပဵၼ်လႆႈၼႃႇ။ လွင်ႈတၢင်းမၢၵ်ႈမီးလီပဵၼ်ၵေႃႈယဝ်ႉ လွင်ႈတၢင်းပိင်ႇၺႃႇတၢင်းႁူႉၵေႃႈယဝ်ႉ လွင်ႈတၢင်းမၵ်ႉတြႃး ၽူဝ်ႇတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၶတ်းၸႂ်ႁဵတ်း ၶတ်းၸႂ်ၵျၢင်ႉတိုဝ်းၵမ်ၼႆၵေႃႈ မၼ်းၵေႃႈႁဵတ်း မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ႁဝ်းတေမုင်ႈမွင်း တေၵႂႃႇၼႄးသေဝႃႈ ပႃႇရမီႇဢၼ်ဝႃႈၼၼ်ႉ ႁဝ်းတေၵႂႃႇႁဵတ်းသိုဝ်ႈ ပေႃးလိူဝ်ၼႂ်းၽဝၸၢတ်ႈပၢၼ်ၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၵေႃႈ မၼ်းပဵၼ်ပႃႇရမီႇႁင်းမၼ်းယူႇယဝ်ႉ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၵေႃႈ မၼ်းၵေႃႈၵဵပ်းသိမ်းႁွမ်ပႃႇရမီႇယူႇႁင်းမၼ်းယူႇ ၵူႈဝၼ်းၵူႈၶိင်ႇၵူႈၶၢဝ်းယၢမ်းယူႇယဝ်ႉ။ ဢၼ်ႁဝ်းယႃႇပေထၢင်ႇလဵၵ်ႉႁဝ်းၼၼ်ႉၼႃႇ။ ႁဝ်းၵိူတ်ႇမႃး ႁဝ်းတေၶတ်းၸႂ်ဢႃႉ။ မိူဝ်ႈႁဝ်းမီးႁူလီတႃလီ မိုဝ်းလီၶႃလီ ၵႂႃႇလႆႈပႆလႆႈမႃးလႆႈယူႇၼႆႉ ဢင်ႇၵႃႇလၵ်ႉၶၼႃႇႁဝ်းတဵမ်ထူၼ်ႈယူႇ ၵူႈၸိူဝ်ႉၵူႈလွင်ႈၵူႈပိူင်ၼႆႉၼႆႉ ဢၼ်ၼႆႉ ႁဝ်းတေၶတ်းၸႂ်ႁဵတ်းၵႂႃႇ။ မၼ်းဢမ်ႇၸႂ်ႈဝႃႈယၢပ်ႇသင်ဢႃႉ။ ဢဝ်ယၢင်ႇပဵၼ်တိုၼ်းဢႃႉ ဢဝ်တူဝ်ႁဝ်းပဵၼ်တိုၼ်းဝႆႉၼင်ႇၵဝ်ႇ။ ပေႃးႁဝ်းမီးရုပ်ႈၼၢမ်ႇၶၼ်ႇထႃႇ ႁဝ်းႁဵတ်းလႆႈသဵင်ႈသဵင်ႈဢႃႉ။ ဢဝ်တူဝ်ႁဝ်းလႅၵ်ႈဢဝ် ဢဝ်တူဝ်ႁဝ်းလႅၵ်ႈ ၸုၼ်ႉလူႇ ၼင်ႇႁဝ်းပေႃးတေလႆႈမႃးၼၼ်ႉ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ် ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ဢမ်ႇမျၢတ်ႈၵေႃႈ ယႃႇပေသုမ်းၼၼ်ႉၼႃႇ။ ပေႃးသုမ်းတိၵ်းတိၵ်းၵေႃႈ မၼ်းၸၢင်ႈၵႂႃႇႁဵတ်းႁိုဝ်လႃႇ လိူဝ်သေလူဝ်ႇပဵၼ်ၼီႈတိၵ်းတိၵ်းၵူၺ်းၼႃႇ။ ပေႃးႁဝ်းလႆႈဢလၢင်းယူႇ လႆႈၼမ်ႉမႅတ်ႈၵေႃႈ သၢမ်းသႃႇ တၢင်းၼႃႈမၼ်းၼၼ်ႉ မၼ်းတေၵတ်းယဵၼ်ၼေႃႈ။ ပေႃးၵုမ်ႇၵႂႃႇပဵၼ်ၼီႈယူႇၵေႃႈ ၸၢတ်ႈၼႆႉၵေႃႈ သၢႆႈဢမ်ႇသဵင်ႈ၊ ၸၢတ်ႈၼႃႈသမ်ႉ လူဝ်ႇၵႂႃႇသိုပ်ႇသၢႆႈထႅင်ႈၼႃႇ၊ လူဝ်ႇၵႂႃႇသၢႆႈၼီႈယူႇတိၵ်းတိၵ်းၵေႃႈ မၼ်းတေၵတ်းယဵၼ်သိူဝ်းသႃႇမိူဝ်ႈလႂ်ပွၵ်ႈ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ၼင်ႇလႄႈ တၼ်ႇႁႃႇ ၵႂၢမ်းယၢၵ်ႇလႆႈၶႂ်ႈပဵၼ် ႁွင်ႉဝႃႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းမီးတႄႉ မၼ်းဢမ်ႇၸႂ်ႈဝႃႈ ၼိပ်ႉပၢၼ်ႇၼႆႉ မၼ်းမီး မၼ်းမီးတႄႉ။ ပေႃးႁဝ်းႁဵတ်းၵေႃႈ မၼ်းလႆႈတႄႉ ပဵၼ်တႄႉ။ မၢင်ပွၵ်ႈ ပိူၼ်ႈၵႆႉဝႃႈ ၼိပ်ႉပၢၼ်ႇၼႆႉ မၼ်းမီးယဝ်ႉၼႆ ၵမ်ႈၼမ် ၵူၼ်းႁဝ်းတေထၢင်ႇၸိူင်ႉၼၼ်။ ပေႃးႁဝ်းႁဵတ်းတႄႉ ႁဝ်းယၢင်ႈၸွမ်းသဵၼ်ႈတၢင်း ၽြႃးပဵၼ်ၸဝ်ႈသွၼ်တႄႉၼႆၵေႃႈ မီးယူႇ။ ၵွပ်ႈပိူဝ်ႈၼၼ်ၼႃႇ ၵူႈၸိူဝ်ႉၵူႈလွင်ႈ ဢၼ်ဝႃႈမႃးၼၼ်ႉ တွင်ႈလူၵ်ႈၵမ်ႇၽႃႇၼႆႉ မၼ်းယင်းတေလူႉတေၵွႆတေပင်းၼႃႇ။ တူဝ်ႁဝ်းၼႆႉ မၼ်းတေၶလႃႇႁင်းဢႃႈ၊ မၼ်းၵေႃႈတေလူႉတေၵွႆတေပင်းၼင်ႇၵဝ်ႇ။ ဢၼ်ၸဵပ်းၼႆႉ ၶႅၼ်းၶလႃႇႁင်းဢိတ်းဢႃႈ၊ သမ်ႉပဵၼ်လွင်ႈလဵၵ်ႉဝႆႉၼင်ႇၵဝ်ႇ။ ပေႃးႁဝ်းတူၺ်းတူၺ်းၵႂႃႇၵေႃႈ လူႉၼင်ႇၵဝ်ႇၼၼ်ႉ။ မိူၼ်လွၵ်ႇၾႆးၶိုၼ်ႈၼိူဝ်တွင်ႉၾႃႉၼၼ်ႉၼႃႇ၊ ပေႃးယၢမ်းသုတ်းၵေႃႈသဵင်ႈဢႃႈ။ ၸဵပ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယႃႇပေထၢင်ႇဝႃႈ မၼ်းမၼ်ႈၵိုမ်း။ တုၵ်ႉၶၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၵေႃႈ ယႃႇပေထၢင်ႇဝႃႈ မၼ်းမၼ်ႈၵိုမ်း။ တူဝ်ႁဝ်းၸႂ်ႁဝ်း ဢၼ်ၸဵပ်းဝႃႈၸိူင်ႉၼၼ် မၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼႆႉၸိူဝ်းဢေႃႈ။ ၶိုဝ်းႁဝ်းႁတ်းလႆႈသိုပ်ႇ ႁဵတ်းၵၢၼ်တြႃးၵႂႃႇတိၵ်းတိၵ်း၊ မၼ်းမႃးတၢင်းလႂ်ၵေႃႈ ၸုၼ်ႉ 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 ၽႃႈဝၢင်း၊ မႃးတီႈတူဝ်ႁိုဝ် ၸုၼ်ႉတူဝ်၊ မႃးတီႈၸႂ်ႁိုဝ် ၸုၼ်ႉၸႂ်၊ မႃးတီႈၸဵပ်းႁိုဝ် ၸုၼ်ႉၸဵပ်း၊ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ။ တြႃးၼႆႉ မၼ်းၵေႃႈဢမ်ႇၸႂ်ႈဝႃႈ တေမီးယၢင်ႇၼမ် မီးယၢင်ႇလၢၵ်ႇလၢႆးယၢင်ႇၼမ်။ ၵူၺ်းၵႃႈ လွင်ႈတၢင်း ပိူင်ၼိုင်ႈ ပေႃးႁဝ်းယိူၼ်ႉလႆႈၼႆၵေႃႈ မၼ်းလီၼၼ်ႉၼႃႇ။ ပိူၼ်ႈဝႃႈ ၵမ်းမိူဝ်ႈၵွၼ်ႇ ပိူၼ်ႈလၢတ်ႈဝႆႉၼႃႇ၊ ယိူၼ်ႉလႆႈပဵၼ်တႅင်ႈၶမ်းဢႃႈ၊ ယိူၼ်ႉလႆႈႁႂ်ႈပဵၼ်တုမ်မႆႉ ပဵၼ်လမ်းမႆႉၼၼ်ႉၼႃႇ။ ပေႃးႁဝ်းဢူတ်းလႆႈယိူၼ်ႉလႆႈၵေႃႈ မိူၼ်ၶမ်းဢႃႈ၊ မၼ်းဢမ်ႇၵူဝ်ၾႆး၊ ၾႆးၶႂ်ႈၽဝ်ၵေႃႈၽဝ် ၵေႃႈပဵၼ်ၶမ်းၼၼ်ႉၼႃႇ။ ပေႃးဢမ်ႇယိူၼ်ႉလႆႈ မိူၼ်တုမ်မႆႉဢႃႈ၊ မၼ်းၽဝ်ၵမ်းလိုၼ်းသုတ်းမႃး ဢမ်ႇလိူဝ်သင်ဢႃႈ၊ တုမ်မႆႉၼၼ်ႉ ပဵၼ်ၽဝ်မူတ်းၵူၺ်း။ ဢၼ်မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၵၢၼ်တၢၼ်ႇႁဝ်း တေဢဝ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်တူၵ်းၵႂႃႇ ၼင်ႇႁိုဝ်ဢုပႃႇတၢၼ်ႇတီႈသုတ်း ၼင်ႇႁိုဝ်တၼ်ႇႁႃႇတေတူၵ်းၼၼ်ႉၼႆၵေႃႈ လူဝ်ႇဢဝ်ဢၼ်မဵဝ်း ဢၼ်ႁဝ်းပၢႆႈမၼ်းယူႇသေႇသေႇၼၼ်ႉ ႁဝ်းသမ်ႉၶိုၼ်းမႃးႁပ်ႉ မႃးႁဵၼ်းႁူႉယူႇၸွမ်းမၼ်းတူၺ်း။ ၵွပ်ႈပိူဝ်ႈၼၼ် ပေႃးႁဝ်းယူႇၸွမ်းတုၵ်ႉၶ ယူႇၸွမ်းၸဵပ်းယဝ်ႉၼႆၸိုင် ပေႃးႁဝ်းယွမ်းႁပ်ႉလႆႈမၼ်းၼႃႇ တၼ်ႇႁႃႇမၼ်းၵိူတ်ႇ။ တူၺ်းလီလီဢေႃႈ။ ၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ ၶႂ်ႈပဵၼ်ၼႆႉ မုင်ႈမွင်းၼႆႉ မုင်ႈမွင်းၼႃႈ ဢမ်ႇမီး။ ၵူၺ်းဝႃႈ မၢင်ၽဝ်ႇမၢင်ပွၵ်ႈ မၼ်းမီးယူႇသေတႃႉၼႆၵေႃႈ ပေႃးႁဝ်းဢမ်ႇၸွမ်းၸႂ် ႁဝ်းဢမ်ႇၽိုၼ်ႉၵေႃႈ မၼ်းဢမ်ႇၸၢင်ႈၸဵပ်းၸိူင်ႉႁိုဝ်။ မၼ်းၵေႃႈၵႃႈလႆႈယူႇၵူၺ်းၼင်ႇၵဝ်ႇ၊ မၼ်းဢမ်ႇၸၢင်ႈလႅၼ်ႈၵႂႃႇတၢင်းလႂ်။ မၼ်းၵႂႃႇတၢင်းလႂ် ၸွၵ်းလႂ်ၸဵင်ႇလႂ် ၵေႃႈၵႃႈမႃးႁႃႁဝ်းၵူၺ်းၼင်ႇၵဝ်ႇ။ ႁဝ်းၵႂႃႇသွၵ်ႈႁႃမၼ်းၼႆႉ ယၢပ်ႇဢႃႈ။ ၵိလေႇသႃႇၼႆႉ မၼ်းၶဝ်ႈထိူၼ်ႇၶဝ်ႈပႃႇၵႂႃႇ၊ မၼ်းမီးတီႈသိူင်ႇတီႈသိမ်းမၼ်းၼမ်ၼႃႇ ၵိလေႇသႃႇၼႆႉ။ တႃႇႁၼ်ႁဝ်းယူႇၵတ်းၵတ်းယဵၼ်ယဵၼ် ႁၢင်ႈႁႅၼ်းတီႈယူႇႁဝ်းဝႆႉၶႅမ်ႉၶႅမ်ႉ ႁိုဝ်မႃးႁႃႁဝ်းၼႆလီ။ ပေႃးမၼ်းမႃးၵေႃႈ လူဝ်ႇဝၢင်းတိၵ်းတိၵ်းၵႄႈ၊ ႁဝ်းလူဝ်ႇႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉလီလီ။ မၼ်းမႃးၵမ်းလႂ် လူဝ်ႇၵွႆပႅတ်ႈတိၵ်းတိၵ်းဢႃႈ၊ တီႈႁဝ်းသင်ႇထုၵ်ႇၵေႃႈလူး။ ႁဝ်းယႃႇပေၵူဝ်ႁဝ်းယဝ်ႉဢႃႈ။ တီႈႁဝ်းႁွင်ႉမႃးႁႃႁဝ်းလူး၊ ၵွပ်ႈပိူဝ်ႈႁဝ်းလႄႇႁႃမၼ်းၼႆႉ ဢမ်ႇငၢႆႈငၢႆႈဢႃႈ။ ႁဝ်းၵွႆမၼ်းတိၵ်းတိၵ်းဢႃႈ။ တႄႉၼႆႉ ပေႃးမႃးႁႃႁဝ်းၼႆႉ မၼ်းလူဝ်ႇၵွႆႁဝ်းဢႃႈ၊ ယႃႇပေႁဝ်းၵွႆမၼ်းဢႃႈ။ ပေႃးမၼ်းမႃးတႄႉ ယႃႇပေၵူဝ်မၼ်းဢႃႈ၊ ယႃႇပေၵူဝ်ၵဝ် ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်ၼၼ်ႉ ယႃႇပေႁဵတ်းမီးၸိူင်ႉၼၼ်။ လူဝ်ႇဢဝ်ၵဝ်ဢွၵ်ႇၵႂႃႇလႆႈဢႃႈ။ ၽိူဝ်ႉၵဝ်ၽီၵဝ် ယူႇၼႂ်းတူဝ်ၼႂ်းၸႂ်ၼႆႉ လူဝ်ႇၵွၵ်းဢွၵ်ႇပႅတ်ႈသဵင်ႈသဵင်ႈ။ တႄႇဝႃႈ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ ႁဝ်းဢမ်ႇၸၢင်ႈယွၵ်ႇၸိူင်ႉႁိုဝ် တီႈႁိုဝ်ၵိလေႇသႃႇမႃးႁႃႁဝ်းလႆႈၼႆႉ။ မီးလၢႆးၼႆႉၵႄႈ ဢၼ်မၼ်းတေမႃးႁႃႁဝ်းလႆႈ။ ၵွပ်ႈပိူဝ်ႈၼၼ်ၼႃႇ တီႈၵႄႇသုတ်းမၼ်းၼႆႉၵေႃႈ ဢၼ်ႁဝ်းၼင်ႈတြႃးၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ ၼင်ႈယူႇႁိုင်ႁိုင် ယႃႇပေၼိုင်ၼႃႇ၊ ၸဵဝ်းထိုင်ဢၼတ်ႉတၼႃႇ။ ၵုမ်ႇၽိူၼ်ႉၵုမ်ႇၼိုင်ၼႆႉၵေႃႈ မၼ်းပဵၼ်ဢၼတ်ႉတၼႃႇ ပဵၼ်ဢတ်ႉတ တိၵ်းတိၵ်းဢႃႈ။ ပဵၼ်ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃး ၶၢႆႉၵႂႃႇၶၢႆႉမႃး တၢင်းႁၼ်ၽိတ်းယဝ်ႉဝူၼ်ႉၽိတ်း တၢင်းဝူၼ်ႉၽိတ်းယဝ်ႉႁၼ်ၽိတ်း ယူႇတိၵ်းတိၵ်းၼႃႇ။ ပေႃးပဵၼ်ၼၼ်ၼႆၵေႃႈ တေလႆႈလႆႈၶွင်ၽိတ်း ယူႇတိၵ်းတိၵ်းၵူၺ်း။ ပေႃးႁၵ်ႉမၼ်းၼႃႇၵေႃႈ တေလႆႈၶွင်ၽိတ်း ယူႇတိၵ်းတိၵ်းၵူၺ်း။ မၼ်းသမ်ႉဝႃႈပဵၼ်ႁူဝ်မိူဝ်ႉ ၶႃမိူဝ်ႉ မိုဝ်းမိူဝ်ႉ တူဝ်မိူဝ်ႉ ဢႅဝ်မိူဝ်ႉၼၼ်ႉ ၸႂ်မိူဝ်ႉ ၸဵပ်းမိူဝ်ႉၼၼ်ႉ ႁဵတ်းၵႂႃႇႁဵတ်းမႃး ၸႂ်တႄႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးၼၼ်ၵေႃႈ ၽိုၼ်ႉလႄႈ ၶၢႆႉလႄႈ ယႃႈလႄႈ ပိုတ်ႇတႃ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ ပေႃးၵႂႃႇႁဵတ်းၸိူင်ႉၵေႃႈလႆႈၼႆႉၵေႃႈ ယင်းတိုၵ်ႉၸဵပ်း ယင်းတိုၵ်ႉၶၢၼ်ၸႂ်ယူႇ။ ဢေႃႈ တီႈတႄႉ မၼ်းၸႂ်တႄႉ မၼ်းယွၵ်ႇ မၼ်းလႅၼ် မၼ်းယႃႉ မၼ်းၵဝ်းႁဝ်းၵူၺ်း။ မိူဝ်ႈလႂ်ၵေႃႈ ဢဝ်ၸွမ်းၸႂ်မၼ်းဝႃႈ တီႈတႄႉၼႆႉ ဢမ်ႇပဵၼ်ယဝ်ႉ ပဵၼ်ႁိုဝ်ၵေႃႈယဝ်ႉ။ ၵမ်းၼႆႉ ၵဝ်တေဢမ်ႇဢဝ်ၸွမ်းၸႂ်မၼ်းဝႃႈယဝ်ႉ၊ ၵဝ်တေဢဝ်တြႃးဝႃႈယဝ်ႉဝႃႈ၊ ၵဝ်တေဢမ်ႇၸွမ်းၸႂ် ၵဝ်တေၶတ်းၸႂ် ၵမ်းၼႆႉ။ ပေႃးႁဵတ်းၸိူင်ႉၼႆၵေႃႈ မၼ်းတေၵႂႃႇလိူဝ်လႆႈ ၵေႃႈၵႂႃႇလႆႈၵွႆၵႂႃႇၼင်ႇၵဝ်ႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းၶဝ်ႈလီလီ။ ထမ်းမီးႁႂ်ႈႁဝ်းပေႃးႁၼ်ၼႃႇ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ်၊ ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ႁဵတ်ႇသုၶ ပဵၼ်သင်၊ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ထိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။